ယွၼ်းၼပ်ႉယမ်ဝႆႈသႃထိုင် ၸဝ်ႈသြႃႇၸဝ်ႈၶူးၶဝ် ၵူႈၸဝ်ႈၵူႈပႃးၶႃႈလႄႈ ယွၼ်းတူင်ႉတၵ်ႉမႂ်ႇသုင်ထိုင် တၵႃႇ သတ်ႉထႃးၶဝ် တင်းၸိုင်ႈမိူင်းတႆးၶႃႈ တင်းသဵင်ႈၼႆႉၶႃႈ။ ဢေႃႈၶႃႈ ၼႂ်းပီ 2025 ၼႆႉ သင်ႇၶတႆးႁဝ်းၶႃႈလႄႈ လုၵ်ႈႁဵၼ်းၸၢႆးယိင်းတႆးႁဝ်းၶႃႈ ဢၼ်ႁပ်ႉလႆႈၸုမ်ႈၶူး တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း မိူင်းၵွၵ်ႇ ၸိုင်ႈထႆး ႁူမ်ႈၵၼ်တင်းမူတ်း မီးယူႇ 16 ၸဝ်ႈၵေႃႉၼႆႉၶႃႈၶႃႈ။ တင်းသဵင်ႈ တၵ်းယမ် ယိုတ်ႈ။ ဢေႃႈၶႃႈ ဝႆႈသႃၶႃႈ။ ဢၼ်လႆႈႁပ်ႉၸုမ်ႈၶူးယဝ်ႉ ၵၢၼ်ႁဵၼ်းၼႂ်းပီၼႆႉ ၼႂ်းၸႂ်မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ဢေႃႈ ပဵၼ်ႁူမ်ၸူမ်းတႄႉတႄႉဝႃႈၶႃႈ။ လႄႈယဝ်ႉၵေႃႈ တင်းတႆးၵေႃႉႁႄ သင်သင်ၼၼ်ႉလႄႈ ႁၼ်ၵူၼ်း တၢၼ်ႇႁဝ်းႁဵၼ်းၸွမ်းၵၼ်မႃး ၶၢဝ်းတၢင်း 4 ပီၼႆႉၶႃႈၼေႃႈ။ ႁဝ်းလႆႈႁဵၼ်းၶၢဝ်းတၢင်း ႁဵၼ်းမႃးၸွမ်းၵၼ် ၶၢဝ်းတၢင်း 4 ပီၼႆႉၶႃႈ ၼႆႉၵေႃႈ လႆႈၽၢၼ်ႇပူၼ်ႉၵႂႃႇႁႄ ႁဝ်းၵေႃႈလႆႈဢွၼ်ၵၼ်ႁပ်ႉၸုမ်ႈမႃး မိူဝ်ႈၼႆႉ ႁၼ်ဢူၺ်းၵေႃႉတင်းၼမ် လႆႈႁပ်ႉၸုမ်ႈၵေႃႈ ႁူမ်ၸူမ်းၸွမ်း လႄႈ ႁူမ်ၸူမ်းၸွမ်း တူဝ်ၸဝ်ႈၵဝ်ႇတႄႉတႄႉဝႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈ ထႅင်ႈၶေႃႈထၢမ်ဢၼ်ၼိုင်ႈၶႃႈၼေႃႈ။ ဝၢႆးသေ ၸဝ်ႈၶူးၶႃႈ လႆႈႁပ်ႉၸုမ်ႈၶူး BA ယဝ်ႉ မီးယိူင်းဢၢၼ်း ၵၢၼ်ႁဵၼ်းၸိူင်ႉႁိုဝ်ထႅင်ႈလႄႈ တႃႇတေၸွႆႈထႅမ်ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉ ဝူၼ်ႉဝႆႉၸိူင်ႉႁိုဝ်ၶႃႈ ၸဝ်ႈၶူး ၶႃႈ။ ဢေႃႈၶႃႈ ယိူင်းဢၢၼ်း တႃႇတေသိုပ်ႇၶိုၼ်းၵၢၼ်ႁဵၼ်းတႄႉၵေႃႈ မီးယူႇထႅင်ႈတင်းၼမ်တင်းလၢႆၼင်ႇၵဝ်ႇၶႃႈ။ ၵွပ်ႈပိူဝ်ႈဝႃႈ ဢၼ်လႆႈႁပ်ႉ BA ၼႆႉၵေႃႈ တိုၵ်ႉပဵၼ်ဝႆႉ တွၼ်ႈထီႉၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၶိုဝ်း ယိူင်းဢၢၼ်းတႄႉ တေႁႂ်ႈမီးတွၼ်ႈထီႉသွင် တွၼ်ႈထီႉသၢမ်ယူႇၼႆႉ တၢင်းယိူင်းဢၢၼ်းတႄႉ မီးဝႆႉၼမ်ယူႇၶႃႈ။ ထႅင်ႈပိူင်ၼိုင်ႈၵေႃႈ တွၼ်ႈတႃႇၸွႆႈထႅမ်ၶိုၼ်းၼႂ်းၵၢၼ်ၸိူဝ်ႉၶိူဝ်းတႄႉၵေႃႈ ယူႇတီႈဝႃႈ သုၼ်ႇတူဝ်မိူဝ်ႈၶၢဝ်းၶဝ် တေၸႃႉမႃးႁွတ်ႈထိုင် လႄႈ မႃးႁဵၼ်းဢဝ်ၼႆၵေႃႈ ယိူင်းဢၢၼ်းပုၼ်ႈတႃႇႁႂ်ႈၶိုၼ်းမိူဝ်းပူၵ်းပွင် ပၼ်ၵၢၼ်ၵျွင်းလႄႈ လုၵ်ႈၼွင်ႉတပႄး ဢၼ်မီးယူႇတၢင်းၼွင်ႉတၢင်းလင်ၼႆၶႃႈဢေႃႈ။ ဢေႃႈၶႃႈ ၸဝ်ႈၶူးၶႃႈ ၶွပ်ႈၸႂ်ၼေႃႈ။ ဢေႃႈၶႃႈ ၶွပ်ႈၸႂ် ယိၼ်းၸူမ်း ၶွပ်ႈၸႂ်ၼမ်ၶႃႈ။ တေၸွႆႈထႅမ်ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉ ဝူၼ်ႉဝႆႉၸိူင်ႉႁိုဝ်ၽွင်ႈၶႃႈ။ ၵၢၼ်ၸွႆႈထႅမ်ၸိူဝ်ႉၶိူဝ်းတႄႉတႄႉ ယူႇတီႈႁဝ်းၶႃႈ ပဵၼ်ၵူၼ်းၶိူဝ်းၼိုင်ႈ ႁဝ်းပဵၼ်ၶိူဝ်းလႂ်ၵေႃႈလီ ပေႃးဝႃႈႁဝ်းၵႂႃႇပဵၼ်ၼႂ်းၵူၼ်းၶိူဝ်းၼၼ်ႉယဝ်ႉၼႆ ပုၼ်ႈၽွၼ်းၼၼ်ႉ တိုၼ်းမီး တွၼ်ႈတႃႇႁဝ်းၼၼ်ႉၶႃႈၼေႃႈ။ ႁဝ်းၶႃႈတေဢဝ် တေၸွႆႈထႅမ်လႆႈၸိူင်ႉႁိုဝ် တေၸၢင်ႈယူႇၸဵင်ႇလႂ်သေ ၸွႆႈထႅမ်ၼႆ ႁဝ်းၵေႃႈမီးပုၼ်ႈၽွၼ်းဝႆႉ။ ၵူၺ်းၵႃႈ ဝၼ်းၼၼ်ႉသေတႃႉၵေႃႈ ၼႂ်းၵၢၼ်ၸိူဝ်ႉၶိူဝ်းၼႆႉ မၼ်းၵေႃႈမီးလၢႆလွင်ႈလၢႆတၢင်း မိူၼ်ၸိူင်ႉၵၢၼ်လိၵ်ႈလၢႆး ၵၢၼ်ၽႃႇသႃႇ ၵၢၼ်သႃႇသၼႃႇ တေၵႂႃႇတင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ။ ဢၼ်ၼႂ်းဢၼ်တင်းၼမ်တင်းလၢႆၼၼ်ႉ ႁဝ်းသမ်ႉလူဝ်ႇလႆႈတူၺ်းဝႃႈ ဢၼ်ႁဝ်းၶႂ်ႈႁဵတ်း ၼႂ်းဢၼ်ႁဝ်းၶႂ်ႈႁဵတ်းၼၼ်ႉသမ်ႉ ၸွင်ႇမၼ်းထုၵ်ႇလီႁဵတ်းၼႆ ႁဝ်းတေမႃးထတ်းသၢင်တူၺ်းၶိုၼ်းၼၼ်ႉၶႃႈၼႃႇ။ ဢၼ်ထုၵ်ႇလီႁဵတ်းၼၼ်ႉသမ်ႉ ၸွင်ႇႁဝ်းသမ်ႉႁဵတ်းပဵၼ်လႆႈၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ဢၼ်ႁဝ်းၶႂ်ႈႁဵတ်း ဢၼ်ထုၵ်ႇလီႁဵတ်း လႄႈ ဢၼ်ႁဝ်းႁဵတ်းပဵၼ်လႆႈၼၼ်ႉ သင်ဝႃႈမၼ်း သင်ထုၵ်ႇၼႆၵေႃႈ ႁဝ်းၶႃႈ ယူႇတီႈၸဵင်ႇဢၼ်ႁဝ်းႁဵတ်းပဵၼ်လႆႈၼၼ်ႉသေ ႁဝ်းၵေႃႈ ၶတ်းၸႂ်ႁဵတ်းၵႂႃႇ ၵေႃႈ တေၶတ်းၸႂ်ႁဵတ်းၵႂႃႇၼၼ်ႉၶႃႈၼေႃႈ။ ဢေႃႈ မိူဝ်ႈပူၼ်ႉမႃးၵေႃႈ ၵဵဝ်ႇလူၺ်ႈၵၢၼ်လိၵ်ႈလၢႆး ၸိူဝ်းၼၼ်ႉၵေႃႈ ၸွႆႈထႅမ်မႃးယူႇၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၸူမ်းၶႃႈ။